ႁဝ်းသမ်ႉမႅၼ်ႈႁႃႉ ဢမ်ႇၼၼ် ၶဝ်ၶီႈၶွႆ။ ၵူၼ်းႁၢင်ႈလီၵေႃႈ ထၢႆႇၶႅပ်းႁၢင်ႈၶဝ်သေ တၢင်ႇလူင်းၾဵတ်ႉ၊ ၵူၼ်းႁၢင်ႈၸႃႉၵေႃႈ ထၢႆႇၶႅပ်းႁၢင်ႈၶဝ်သေ တၢင်ႇလူင်းၾဵတ်ႉ၊ ၵူၼ်းမီးၵေႃႉႁၵ်ႉၵေႃႈ တၢင်ႇၶႅပ်းႁၢင်ႈၵေႃႉႁၵ်ႉၶဝ်၊ ၵူၼ်းဢမ်ႇမီးၵေႃႉႁၵ်ႉၵေႃႈ တၢင်ႇၶႅပ်းႁၢင်ႈငဝ်ငဝ်၊ ၵူၼ်းမီးလုၵ်ႈၵေႃႈ ထၢႆႇၶႅပ်းႁၢင်ႈလုၵ်ႈၶဝ်သေ တၢင်ႇလူင်းၾဵတ်ႉ၊ မၢင်ၵေႃႉ ၵႂႃႇလႄႇၸွမ်းၵေႃႉႁၵ်ႉၶဝ်မႃးသေ ဢဝ်ၶႅပ်းႁၢင်ႈၵူႈသေ တၢင်ႇလူင်းၾဵတ်ႉ။ ၽူႈယိင်းမၢင်ၵေႃႉ သိုဝ်ႉၶူဝ်းတႆးမႃးမႂ်ႇၵေႃႈ ထၢႆႇၶႅပ်းႁၢင်ႈသေ တၢင်ႇလူင်းၾဵတ်ႉ၊ မၢင်ၵေႃႉ ၵႂႃႇသိုဝ်ႉၵိၼ်ၶဝ်ႈၼႂ်းလၢၼ်ႉၵေႃႈ ထၢႆႇၶႅပ်းႁၢင်ႈသေ တၢင်ႇလူင်းၾဵတ်ႉ၊ မၢင်ၵေႃႉ သိုဝ်ႉၵႃးမႂ်ႇၵေႃႈ ထၢႆႇၶႅပ်းႁၢင်ႈသေ တၢင်ႇလူင်းၾဵတ်ႉ၊ မၢင်ၵေႃႉ ၼင်ႈၵိၼ်ၶဝ်ႈသွႆးဢေႃႇတူဝ်ႇယူႇၵေႃႈ ယင်းၶႂ်ႈထၢႆႇၶႅပ်းႁၢင်ႈသေ တၢင်ႇလူင်းၾဵတ်ႉၵေႃႈမီးၵွၼ်ႇ။ ႁၵ်ႉၽႂ်ၵျိူၵ်ႈၽႂ်ၵေႃႈ တၢင်ႇလူင်းၼႄယဝ်ႉ တီႈၼႂ်းၾဵတ်ႉၼႆႉ။ ယွၼ်ႉဝႃႈ ၶဝ်မီးတၢင်းသိူဝ်းၸႂ် ၸွမ်းလွင်ႈဢၼ်ၶဝ်လႆႈတၢင်ႇလူင်း။ လွင်ႈၸိူဝ်းၼႆႉ မၼ်းပဵၼ်လွင်ႈထမ်ႇမတႃႇၵူၺ်း၊ မၼ်းဢမ်ႇၸႂ်ႈလွင်ႈပႅၵ်ႇပိူင်ႈသင်။ ဢၼ်ၵူၼ်းႁဝ်းၶႂ်ႈတၢင်ႇလူင်း ဢၼ်ႁဵတ်းႁႂ်ႈၸဝ်ႈၵဝ်ႇမီးတၢင်းသိူဝ်းၸႂ် မၼ်းပဵၼ်လွင်ႈမွၵ်ႇၼႄဝႃႈ မၼ်းပဵၼ်တၢင်းသိူဝ်းၸႂ်ၶွင်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ ၵူၼ်းမၢင်ၵေႃႉသမ်ႉ ၵႆႉဢဝ်တၢင်းသိူဝ်းၸႂ်ပိူၼ်ႈ ၵႂႃႇပဵၼ်ပၼ်ႁႃၶွင်တူဝ်ၸဝ်ႈၵဝ်ႇ လူၺ်ႈဢၼ်ပိူၼ်ႈတၢင်ႇလူင်းသေဝႃႈ ၶတ်းႁူၶတ်းတႃၼႃႇ ဢမ်ႇထုၵ်ႇၸႂ် ၸွမ်းႁႃသေႁႃၼႄးပိူၼ်ႈယူႇ။ ၵူၼ်းမဵဝ်းၼႆႉၵူၺ်းဢေႃႈ ဢၼ်ပႅၵ်ႇပိူင်ႈပိူၼ်ႈ။ ပေႃးလွင်ႈဢၼ်ႁဝ်းတၢင်ႇလူင်း မၼ်းပဵၼ်တၢင်းသိူဝ်းၸႂ်ႁဝ်း ဢမ်ႇလႆႈႁဵတ်းႁႂ်ႈၽႂ်လႆႈလိူတ်ႇမႆႈၵေႃႈ သိုပ်ႇတၢင်ႇၵႂႃႇလႃႈ။ ယႃႇပေဝူၼ်ႉဝႃႈ တေႁဵတ်းလွင်ႈသင်ၵေႃႈ ႁႂ်ႈပေႃးထုၵ်ႇၸႂ်ၵူၼ်းတင်းမိူင်း။ ထႅင်ႈလွင်ႈၼိုင်ႈၵေႃႈ ယႃႇပေဝူၼ်ႉဝႃႈ ႁဝ်းတၢင်ႇလွင်ႈသင်ၵေႃႈ ႁႂ်ႈပိူၼ်ႈပေႃးဢွၼ်ၵၼ်မႃးယွင်ႈဢၢမ်းတင်းသဵင်ႈ။ ထႅင်ႈလွင်ႈၼိုင်ႈ ႁဝ်းတၢင်ႇလူင်းၾဵတ်ႉႁဝ်းၵူၺ်း ဢမ်ႇလႆႈဢဝ်ၵႂႃႇတိတ်းသဝ်းဝႆႉတီႈၼႃႈႁိူၼ်းၽႂ်။ ၵူႈလွင်ႈဢၼ်ႁဝ်းတၢင်ႇလူင်းၼၼ်ႉ ပေႃးဝၼ်းၼိုင်ႈမႃး တေပဵၼ်တီႈမၢႆတွင်းတွၼ်ႈတႃႇႁဝ်းဢေႃႈၼႃ။ ၶဝ်ဢမ်ႇၵျိူၵ်ႈ ဢမ်ႇလႆႈၸႂ်ၵေႃႈ မၼ်းပဵၼ်ပၼ်ႁႃၶဝ်ၵူၺ်း ဢမ်ႇၸႂ်ႈပၼ်ႁႃႁဝ်း။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။